ပပ်ႉလိၵ်ႈသဵင် တွၼ်ႈ ႁႂ်ႈၸႂ်ႉၸၢတ်ႈပၢၼ် ယူႇၸွမ်းဝၼ်းမိူဝ်ႈၼႆႉ တွၼ်ႈတႃႇဝၼ်းမိူဝ်ႈၼႆႉ။ ၵူႈၼႂ်တီႈႁဝ်းလုၵ်ႉၶိုၼ်ႈမႃး ႁဝ်းတိုၵ်ႉမီးလူမ်းႁၢႆၸႂ်ယူႇ ၼၼ်ႉလၢတ်ႈဝႃႈ ႁဝ်းၵၢမ်ႇလီသေပိူၼ်ႈယဝ်ႉ။ မၼ်းဢမ်ႇမီးၽႂ်ႁူႉလႆႈဝႃႈ မိူဝ်ႈၽုၵ်ႈႁဝ်းတေပဵၼ်ဢီႈသင်။ လွင်ႈၼၼ်ႉ ဢမ်ႇၸႂ်ႈလွင်ႈတီႈႁဝ်းလူဝ်ႇၵူဝ်လူဝ်ႇဝူၼ်ႉ။ ပေႃးႁဝ်းႁဵတ်းမိူဝ်ႈၼႆႉႁႂ်ႈလီသေပိူၼ်ႈ ဢမ်ႇမီးဢီႈသင်တီႈႁဝ်းလူဝ်ႇသေလၢႆယဝ်ႉ။ မိူဝ်ႈဝႃးၵေႃႈ ပူၼ်ႉၵႂႃႇယဝ်ႉ ယႃႇပေၵဵပ်းမႃးဝူၼ်ႉမႃးသေလၢႆ။ ႁဝ်းဢမ်ႇႁူၼ်လင်ၵႂႃႇၵႄႈလိတ်ႈလႆႈ။ ၵူၺ်းၵႃႈ ႁဝ်းႁဵတ်းမိူဝ်ႈၼႆႉႁႂ်ႈလီသေမိူဝ်ႈဝႃးလႆႈ တွၼ်ႈတႃႇမိူဝ်ႈၼႆႉ မိူဝ်ႈၽုၵ်ႈၵေႃႈ တေပဵၼ်ဝၼ်းတီႈႁဝ်းပဵင်းပေႃးၸႂ်ၵူၺ်း။ မီးၸဝ်ႈၼိုင်ႈလၢတ်ႈဝႆႉဝႃႈ ၼႂ်း 1 ပီ မီးယူႇ 2 ဝၼ်းၵူၺ်း တီႈႁဝ်းႁဵတ်းဢီႈသင်ဢမ်ႇလႆႈ။ ၼိုင်ႈပဵၼ်မိူဝ်ႈဝႃး၊ သွင်ပဵၼ်မိူဝ်ႈၽုၵ်ႈ။ ၼၼ်ႉၶႂ်ႈလၢတ်ႈဝႃႈ မီးမိူဝ်ႈၼႆႉၵူၺ်း မီးၵႃႈၶၼ်။ မိူဝ်ႈဝႃးၵေႃႈ ပူၼ်ႉၵႂႃႇယဝ်ႉလႄႈ မိူဝ်ႈၽုၵ်ႈၵေႃႈ မၼ်းပႆႇမႃးႁွတ်ႈ။ မီးမိူဝ်ႈၼႆႉဝၼ်းလဵဝ်ၵူၺ်း တီႈႁဝ်းတေႁဵတ်းၵူႈဢၼ်ဢၼ် ႁႂ်ႈပေႃးဢွင်ႇမၢၼ်လႆႈ။ ဢမ်ႇၸႂ်ႈဝႃႈ မီးၼႃႈတီႈၵၢၼ်ငၢၼ်းၵူၺ်း တီႈႁဝ်းလူဝ်ႇႁဵတ်း။ လိူဝ်သေၼၼ်ႉ ဢမ်ႇၵႃး ႁူမ်ႈပႃးၵူၼ်းတီႈႁဝ်းႁၵ်ႉ တီႈႁဝ်းလူဝ်ႇလုမ်းလႃးတူၺ်းထိုင် ဢဝ်ၸႂ်သႂ်ႇ လႄႈ ႁဵတ်းပၼ်ၶဝ်ႁႂ်ႈလီတီႈသုတ်း တၢၼ်ႇတီႈႁဝ်းတေႁဵတ်းလႆႈ။ ႁဵတ်းႁႂ်ႈမိူၼ်ပဵၼ်ဝၼ်းၼိုင်ႈသုတ်းၶွင်ၶဝ်။ လွင်ႈတၢင်းတီႈႁဝ်းတေၸႂ်ႉၸၢတ်ႈပၢၼ် ႁႂ်ႈမီးတၢင်းသိူဝ်းၸႂ် ပဵၼ်ၵၢၼ်ၸႂ်ႉၸၢတ်ႈပၢၼ် ယူႇၸွမ်းဝၼ်းမိူဝ်ႈၼႆႉ တွၼ်ႈတႃႇဝၼ်းမိူဝ်ႈၼႆႉ။ ယွၼ်ႉၼၼ် ႁႂ်ႈမီးယိူင်းမၢႆဝႆႉဝႃႈ ႁဝ်းလူဝ်ႇႁဵတ်းဢီႈသင် ႁႂ်ႈဢွင်ႇမၢၼ်ဝၼ်းမိူဝ်ႈၼႆႉ ယဝ်ႉၶိုင်ၵၢၼ်ႁဵတ်းႁႂ်ႈလီတီႈသုတ်း တွၼ်ႈတႃႇဝၼ်းမိူဝ်ႈၼႆႉ။ ဢမ်ႇလွင်ႈယႂ်ႇ မိူဝ်ႈဝႃးႁဝ်းတေႁဵတ်းလႆႈႁႃႉ ဢမ်ႇႁဵတ်းလႆႈ။ ၵူၺ်းၵႃႈ မိူဝ်ႈၼႆႉႁဝ်းလူဝ်ႇႁဵတ်းႁႂ်ႈလႆႈလႄႈ ႁႂ်ႈလီသေမိူဝ်ႈဝႃး။ မၼ်းဢမ်ႇလွင်ႈယႂ်ႇဝႃႈ မိူဝ်ႈၽုၵ်ႈႁဝ်းတေမီးယိူင်းမၢႆဢီႈသင်။ ၵွပ်ႈၼၼ် ဢမ်ႇၸႂ်ႈပုၼ်ႈၽွၼ်းၶွင်ႁဝ်းမိူဝ်ႈၼႆႉ။ ၼၼ်ႉမၼ်းပဵၼ်ပုၼ်ႈၽွၼ်းႁဝ်းမိူဝ်ႈၽုၵ်ႈ တီႈပႆႇမႃးထိုင် ႁႂ်ႈယူႇၸွမ်းဝၼ်းမိူဝ်ႈၼႆႉလႄႈ။ လွင်ႈယႂ်ႇလူင်လွင်ႈၼိုင်ႈ တီႈမၼ်းဢမ်ႇပၼ်ႁဝ်းယူႇၸွမ်းဝၼ်းမိူဝ်ႈၼႆႉလႆႈ ပဵၼ်လွင်ႈတီႈႁဝ်းၵုမ်ႇဝူၼ်ႉထိုင်တီႈပူၼ်ႉမႃး ဢမ်ႇၼၼ် ၵူဝ်လႄႈဝူၼ်ႉထိုင်လွင်ႈမိူဝ်းၼႃႈ။ တႅၼ်းတီႈႁဝ်းတေယူႇၸွမ်းတီႈႁဝ်းႁဵတ်းယူႇယၢမ်းတေႃႈလဵဝ် ႁႂ်ႈတဵမ်တဵမ်ထူၼ်ႈထူၼ်ႈ။ ႁဝ်းၺႃးလွင်ႈဝၼ်းလင်လႄႈလွင်ႈမိူဝ်းၼႃႈ ၸၼ်ၵႂႃႇႁႂ်ႈဝူၼ်ႉၼမ်လႄႈၸႂ်ပဵဝ် ႁဵတ်းႁႂ်ႈႁဝ်းဢမ်ႇမီးတၢင်းသိူဝ်းၸႂ်ယူႇၸွမ်းၶၢဝ်းယၢမ်းတေႃႈလဵဝ်လႆႈ။ မၼ်းႁဵတ်းႁႂ်ႈႁဝ်းဢမ်ႇမီးၶၢဝ်းယၢမ်းလႆႈၸႂ်ႉၸၢတ်ႈပၢၼ်ယူႇၸွမ်းလူမ်းႁၢႆၸႂ်ၸဝ်ႈၵဝ်ႇ။ မၼ်းႁဵတ်းႁႂ်ႈႁဝ်းႁဵတ်းၼႃႈတီႈပုၼ်ႈၽွၼ်းတီႈႁဵတ်းယူႇ ဢမ်ႇတဵမ်တဵမ်ထူၼ်ႈထူၼ်ႈ။ ႁဵတ်းႁႂ်ႈႁဝ်းဢမ်ႇၸၢင်ႈမီးတၢင်းသိူဝ်းၸႂ်ၸွမ်းလွင်ႈလီလီတီႈယူႇတေႃႇၼႃႈ။ ယဝ်ႉၶၢဝ်းယၢမ်းတီႈမီးၵႃႈၶၼ်ႁဝ်းဝၼ်းမိူဝ်ႈၼႆႉၵေႃႈ ပူၼ်ႉၵႂႃႇပႅတ်ႈၼႂ်းၽွင်းယၢမ်းၼၼ်ႉ။ ႁဝ်းၵေႃႈသုမ်းလွင်ႈလီလီတီႈပူၼ်ႉၵႂႃႇပႅတ်ႈၸွမ်း။ ၼႂ်းၽဝၸၢတ်ႈပၢၼ်ၵူၼ်းႁဝ်း ဢမ်ႇမီးလွင်ႈသင်မီးၵႃႈၶၼ်တၢၼ်ႇၶၢဝ်းယၢမ်းဝၼ်းမိူဝ်ႈၼႆႉ။ မိူဝ်ႈၶၢဝ်းယၢမ်းၸၢတ်ႈပၢၼ်ႁဝ်းမုင်ႈၼႃႈၵႂႃႇတၢင်းၼႃႈ ႁဝ်းၵေႃႈလူဝ်ႇမေႃဝၢႆႇလင်ပႅတ်ႈလွင်ႈမိူဝ်ႈဝႃး မၼ်းတေဢမ်ႇႁဵတ်းႁႂ်ႈႁဝ်းသုမ်းၶၢဝ်းယၢမ်းမိူဝ်ႈၼႆႉ။ ၵူၼ်းတီႈဢမ်ႇမီးသတိယူႇၸွမ်းတူဝ်ၸဝ်ႈၵဝ်ႇလႆႈ ဝၢင်ၵေႃႉၵေႃႈၵုမ်ႇၸူမ်ယုၼ်ႇၸွမ်းလွင်ႈဝၼ်းလင် ဝၢင်ၵေႃႉၵေႃႈၵုမ်ႇသုၵ်ႉၸႂ်ၸွမ်းလွင်ႈမိူဝ်းၼႃႈ။ ၵူၼ်းၸိူဝ်းၼၼ်ႉ ဢမ်ႇႁူႉတူဝ်ဝႃႈ ပေႃးၶဝ်ဢမ်ႇလႆႈၸႂ်ႉၸၢတ်ႈပၢၼ်ယူႇၸွမ်းဝၼ်းမိူဝ်ႈၼႆႉ ၶဝ်ၵေႃႈတေဢမ်ႇမီးဝၼ်းတေလႆႈၸႂ်ႉၸၢတ်ႈပၢၼ်။ ႁႂ်ႈတွင်းဝႆႉဝႃႈ မိူဝ်ႈၼႆႉပဵၼ်ဝၼ်းလီတွၼ်ႈတႃႇသူ ၵွပ်ႈဝႃႈႁဝ်းဢမ်ႇႁူႉလႆႈဝႃႈ မိူဝ်ႈၽုၵ်ႈႁဝ်းတေပဵၼ်ဢီႈသင် ႁဝ်းတေယူႇႁွတ်ႈထိုင်ယူႇႁႃႉ ၼၼ်ႉၵေႃႈဢမ်ႇမီးၽႂ်ႁူႉလႆႈ။ ပေႃးၼၼ် ၵူႈၼႂ်တီႈသူမိုၼ်းတႃၶိုၼ်ႈမႃး ႁႂ်ႈယူႇၸွမ်းလွင်ႈတီႈသူလူဝ်ႇႁဵတ်း လွင်ႈတီႈယူႇတေႃႇၼႃႈသူ ယူႇၸွမ်းမိၼိတ်ႉၼၼ်ႉ ယူႇၸွမ်းၸူဝ်ႈမူင်းၼၼ်ႉ တေႃႇဝၼ်းမိူဝ်ႈၼႆႉပေႃးမူတ်းလူင်း။ ႁႂ်ႈတွင်းဝႆႉမဵဝ်းလဵဝ်ဝႃႈ ပေႃးႁဝ်းႁဵတ်းမိူဝ်ႈၼႆႉႁႂ်ႈလီတီႈသုတ်း မၼ်းၵေႃႈဢမ်ႇမီးလွင်ႈသင်တီႈႁဝ်းလူဝ်ႇၵူဝ်လူဝ်ႇသေလၢႆတႃႇဝၼ်းမိူဝ်းၼႃႈယဝ်ႉ။ ယိၼ်းၸူမ်းၶွပ်ႈၸႂ်ထိုင်ပီႈၼွင်ႉၵူၼ်းထွမ်ႇႁဝ်းၶဝ်ၵေႃႉ တီႈလႆႈမႃးထွမ်ႇလႄႈပၼ်ႁႅင်းၸႂ်ၶႃႈႁဝ်း။ ယိၼ်းၸူမ်းၶွပ်ႈၸႂ် ၼႆယႂ်ႇၼမ်ၼမ်ၶႃႈ။